မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸိူဝ်း ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈထီႉ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၽေးသၽႃႇဝ ၾူၼ်လူင်လူမ်းလူင်ၽတ်ႉၶဝ်ႈၼႆၶႃႈ ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈၼပ်ႉပၢၵ်ႇလူႉၵွႆၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ လုၵ်ႈဢွၼ်ႇၶႃႈ ၺႃးတူၼ်ႈမႆႉလူမ်ႉတဵင်သေ လူႉသဵင်ႈသၢႆၸႂ်ၵႂႃႇၵေႃႉၼိုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 5 ပီ 2024 ၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆၶႃႈၼေႃႈ လႆႈၵိူတ်ႇပိူင်ပဵၼ် ၾူၼ်လူင်လူမ်းလူင် ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းပိုၼ်ႉတီႈ ၸႄႈဝဵင်းထပ်ႉထၼ်း ၸႄႈတွၼ်ႈဢုထႆးထႃးၼီးၼႆၶႃႈဢေႃႈ။ ၾူၼ်လူင်လူမ်းလူင်ၼႆႉ မႃးႁိုင်မွၵ်ႈ 30 မိၼိတ်ႉ ၸိူဝ်းၼႆႉၶႃႈ ႁဵတ်းႁႂ်ႈလၢႆမူႇဝၢၼ်ႈ လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈဢေႃႈ။ ၵမ်းၼႆႉ လႆႈတွင်ႈထၢမ်ၵူၼ်းဝၢၼ်ႈၶႃႈၼေႃႈ ၵူၼ်းဝၢၼ်ႈၶဝ်ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉ မီးတင်းၾူၼ်တင်းလူမ်းၼႆၶႃႈ။ လူမ်းၼႆႉႁႅင်းတႄႉႁႅင်းဝႃႈ ႁဵတ်းႁႂ်ႈတူၼ်ႈမႆႉယႂ်ႇလူင်ၼႆၶႃႈၼႃႇ ၵူၼ်ႈႁၵ်းၵႂႃႇၶႃႈၼႃႇ ႁၢၵ်ႈမၼ်းၵေႃႈ ဢွၵ်ႇၵႂႃႇပႃး ႁဵတ်းၸိူင်ႉၼႆၶႃႈ။ ႁၢဝ်ႈႁႅင်းတႄႉတႄႉ ႁဵတ်းၼႆၶႃႈ။ ၵမ်းၼႆႉ တူၼ်ႈမႆႉၼႆႉသမ်ႉၼႆ ပၢႆ တေလႆႈဝႃႈၸိူင်ႉႁိုဝ် ၵႂႃႇလူမ်ႉတဵင်သႂ်ႇ ဢွၼ်ႇယိင်းဢႃႇယု 3 ၶူပ်ႇၶႃႈ လူႉသဵင်ႈသၢႆၸႂ်ၼႆၶႃႈဢေႃႈ။ တွၼ်ႈတႃႇမႄႈထဝ်ႈတီႈဢၼ်ၶႃၼင်ႈလဵၼ်ႈၸွမ်းၵၼ်ယူႇၼၼ်ႉတႄႉၵေႃႈ လႆႈႁပ်ႉမၢတ်ႇၸဵပ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈလူင်းပိုၼ်ႉတီႈ ၵူတ်ႇထတ်းလွင်ႈတၢင်းပိူင်ပဵၼ်ၶႃႈၼေႃႈ လွင်ႈလူႉသုမ်း လွင်ႈလူႉၵွႆ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် လႆႈၸိူဝ်းၼႆႉၼႆၶႃႈ။ လူင်းပိုၼ်ႉတီႈႁဵဝ်ႇၵေႃႈ ၵႂႃႇၸွႆႈၵႂႃႇထႅမ်ပၼ်ၵူၼ်းဝၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆႉၶႃႈၼႃႇ လၢႆလၢႆဝၢၼ်ႈၼႆႉၶႃႈဢေႃႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ မိူၼ်ၸိူင်ႉၼင်ႇတီႈဢိူင်ႇၼွင်ၵၢင်တူင်ႈၼႆႉၵေႃႈ လႆႈႁပ်ႉလွင်ႈၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈၾူၼ်လူင်လူမ်းလူင်ၼႆႉ ပွၵ်ႈၵမ်းၼႆႉၼႆႉ တင်းမူတ်းသီႇမူႇဝၢၼ်ႈၶႃႈ။ မိူၼ်ၸိူင်ႉၼင်ႇ မူႇတီႈ 4 မူႇတီႈ 9 မူႇတီႈ 10 မူႇတီႈ 15 ၸိူဝ်းၼႆႉ ႁိူၼ်းယေးၵူၼ်းဝၢၼ်ႈၶႃႈ ထုၵ်ႇလူမ်းလႅင်ႉလူင်ၼႆႉ ၽတ်ႉဢဝ်ၵႂႃႇ လူႉၵွႆႁႅင်းၼႆႉ 10 လင်ၶႃႈ။ ႁူင်းၵိုတ်းလူတ်ႉ ဝႆႉလူတ်ႉၼႆႉၶႃႈၼႃႇ ၵေႃႈတေလႆႈဝႃႈ လူမ်ႉတဵင်သႂ်ႇၵႃးၼႆႉ ၸိူင်ႉတီႈႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼၼ်ႉယဝ်ႉၶႃႈ။ ႁိူၼ်းယေးဢၼ်ထုၵ်ႇၺႃးလူမ်းၽတ်ႉဢဝ်လင်ၶႃးပိဝ်ၵႂႃႇၼၼ်ႉၵေႃႈ တေလႆႈဝႃႈမီးမွၵ်ႈပၢၵ်ႇပၢႆ ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉ ယင်းမီးတူၼ်ႈမႆႉလူမ်ႉၶႃႈၼေႃႈ လူမ်ႉတဵင်သဵၼ်ႈတၢင်းသၢႆတၢင်းလၢႆသၢႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်တၢင်းဢဵၼ်ႁႅင်းၸဝ်ႈၼႃႈတီႈၶႃႈၼေႃႈ ၵူၼ်းဝၢၼ်ႈၸိူဝ်းဢၼ်ၶႂ်ႈၸွႆႈတူင်ႇဝူင်းၵူၼ်းၸိူဝ်းၼႆႉၼႆႉၵေႃႈ လူင်းပိုၼ်ႉတီႈၵူတ်ႇထတ်းလႄႈ ၸွႆႈထႅမ်ယူႇၼႆၶႃႈဢေႃႈ။ ၶႃႈ ၼႆႉၵေႃႈတေလႆႈဝႃႈ ၽေးသၽႃႇဝတီႈဢၼ်လီၵူဝ်လီၵၢၵ်ႇတႄႉတႄႉၶႃႈၼႃႇ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ၶၢဝ်ႇႁူဝ်ၼႆႉၼႆႉ မၼ်းတုမ်ႉယွၼ်ႈမႃးႁူဝ်ၸႂ်တႄႉတႄႉၶႃႈၼႃႇ။ ႁဝ်းၶႃႈမႃးသိုပ်ႇထွမ်ႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ၵေႃႉပဵၼ်မႄႈၼႆႉ ၶဝ်ဢမ်ႇလႆႈယူႇၸွမ်းလုၵ်ႈၼေႃႈ ပေႃႈတင်းမႄႈၼႆႉၵေႃႈ ႁဵတ်းၵၢၼ်တၢင်ႇၸႄႈတွၼ်ႈ လုၵ်ႈဢွၼ်ႇၼႆႉ ယူႇၸွမ်းမႄႈထဝ်ႈ ႁဵတ်းၸိူင်ႉၼႆၼႆႉ ပေႃးဝႃႈ ၵေႃႉပဵၼ်မႄႈထဝ်ႈ သိုပ်ႇၾူၼ်းႁႃၼႆၵေႃႈ ၵေႃႉပဵၼ်မႄႈၼႆႉ တူၵ်းၸႂ်ဢေႃႈၼႃႇ။ လွင်ႈၶိုပ်ႈၼႃႈမၼ်းၶႃႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2024 ၼႆႉၶႃႈ တီႈဢၼ်ဝတ်ႉတီႈၼိုင်ႈၶႃႈၼေႃႈ ဢၼ်ႁႅၼ်းလူႇႁႅၼ်းတၢၼ်းပၼ် ၼွင်ႉလုၵ်ႈဢွၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ ၼွင်ႉၶျူမ်းၽူႈ ႁဵတ်းၸိူင်ႉၼႆၶႃႈ။ ဢေႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇတူၺ်းငဝ်းလၢႆးတီႈၼၼ်ႈဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လႆႈၵႂႃႇႁူပ်ႉထူပ်းတင်း ၼၢင်းသၢဝ်ၸိၼ်ႇတၼႃႇ ဢႃႇယု 35 ပီ ပဵၼ်ၵေႃႉပဵၼ်မႄႈၼႆႉၶႃႈ။ ၵေႃႉပဵၼ်မႄႈၶဝ်ၼၼ်ႉတႄႉၵေႃႈ လၢတ်ႈၼႄဝႃႈ ဝၢႆးလင်သေ ဢၼ်မႄႈၶွင်မၼ်းၼၢင်းၶႃႈၼေႃႈ ၵေႃႈတေပဵၼ်မႄႈထဝ်ႈၶွင်ၼွင်ႉၶျူမ်းၽူႈၶႃႈ သိုပ်ႇၾူၼ်းလၢတ်ႈၼၼ်ႉၼႃႇၼေႃႈ ဝႃႈ လုၵ်ႈယိင်းသူပဵၼ်ၼႆပဵၼ်ၼႆၵႂႃႇၼႃႇၼႆ ပေႃးဝႃႈလႆႈႁပ်ႉႁူႉယဝ်ႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ။ တင်းလၢတ်ႈၼႄၽူဝ်မၼ်းၼႆႉၶႃႈ သွင်ၵေႃႉၵေႃႈ ၼႅတ်ႈမႃးၼၼ်ႉၼႃႇၼေႃႈ ၼႅတ်ႈမႃးၸူးႁေႃၸူးႁိူၼ်း ၸူးလုၵ်ႈ ႁဵတ်းၸိူင်ႉၼႆၶႃႈ။ ၵေႃႈတေလႆႈဝႃႈ တူၵ်းဢူၵ်းတူၵ်းၸႂ်တႄႉတႄႉၼၼ်ႉၼႃႇၼေႃႈ တူၵ်းၸႂ်သမ်ႉ ပေႃးဢမ်ႇႁူႉ တေလႆႈဝႃႈ ၸိူင်ႉႁိုဝ်ယဝ်ႉ ႁဵတ်းၼႆ ဢမ်ႇထၢင်ႇဝႃႈ လုၵ်ႈယိင်းၼႆႉ တေၽၢတ်ႇယၢၼ်ၶဝ်ၵႂႃႇ ႁဵတ်းၸိူင်ႉၼႆ။ ၼႂ်းဝၼ်းတီႈဢၼ်ၼွင်ႉၶျူမ်းၽူႈသဵင်ႈၵႂႃႇၼၼ်ႉၵေႃႈ သမ်ႉပဵၼ်ဝၼ်းၵိူတ်ႇမၼ်းၼၢင်းပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆဝႃႈၼႆ။ ၵမ်းၼႆႉၵေႃႈ ပဵၼ်မႄႈလႄႈ ယၢတ်ႈပီႈၼွင်ႉၵေႃႈ ၸင်ႇႁၢင်ႈႁႅၼ်းၶဝ်ႈမုၼ်းၶဵၵ်ႉ လႄႈ ၸိူဝ်းၼႆႉမႃးပၼ်မၼ်းပႃး ႁဵတ်းၼႆၶႃႈဢေႃႈ။ ၵေႃႉပဵၼ်မႄႈထဝ်ႈၶႃႈၼေႃႈ ၵေႃႈလၢတ်ႈဝႃႈ မႄႈထဝ်ႈႁႂ်ႈလၢၼ်ယူႇၸွမ်းၵၼ်ၼႆႉ ၶဝ်ႁၵ်ႉၵၼ်ၼႃႇၼၼ်ႉၶႃႈၼႃႇၼေႃႈ။ ၼွင်ႉၶျူမ်းၽူႈၼႆႉ ၸိူဝ်းၵိၼ်ၵႆႇၶူဝ်ႈၼႃႇၼႆဝႃႈ။ ဝၢႆးလင်သေပဵၼ်ၵႂႃႇၸိူင်ႉၼႆ မႄႈထဝ်ႈလႆႈၼွၼ်းဢမ်ႇလပ်းဢိတ်းဝႃႈၼႃႇ ၸႂ်ထိုင်လၢၼ်ၼႃႇ ၸႂ်ထိုင်လၢၼ်တႄႉ လၢၼ်ဝႃႈ ဢမ်ႇဝူၼ်ႉဝႃႈ ဝၼ်းၵိူတ်ႇလၢၼ်ၼႆႉ လၢၼ်သမ်ႉတေလႆႈမႃးသဵင်ႈၵႂႃႇႁဵတ်းၸိူင်ႉၼႆ ႁဵတ်းၼႆဢေႃႈ ၸႂ်ထိုင်လၢၼ်တႄႉတႄႉယဝ်ႉဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ၶဝ်ၵေႃႈဢဝ်ၶဝ်ႈမုၼ်းၶဵၵ်ႉဝႃႈ ၵႆႇဝႃႈၸိူင်ႉၼႆဢႃႇ မႃးတမ်းပၼ်တီႈႁိမ်းၵွမ်ႇမၼ်းၼႆၶႃႈ။ လၢႆလၢႆၵေႃႉႁၼ်မႅၼ်ႈၶၢဝ်ႇဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီလႄႈ ၶေႃးၶူမ်ၸွမ်းတႄႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပီၼႆႉ ၽေးသၽႃႇဝၼႆႉၵေႃႈ လီၵူဝ်လီၵၢၵ်ႇ ယဝ်ႉၵေႃႈႁၢဝ်ႈႁႅင်းတႄႉၼေႃႈ ပီႈၼွင်ႉႁဝ်း။ ႁဝ်းမၢင်ပွၵ်ႈမၢင်လႂ်ၼႆႉ လိုမ်းပႅတ်ႈၶႃႈၼေႃႈ ဝႃႈလုၵ်ႈဢွၼ်ႇၼႆႉ လူဝ်ႇလႆႈၾၢင်ႉၼႆတႄႉၶႃႈၼႃႇ။ လုၵ်ႈဢွၼ်ႇမၢင်ၵေႃႉၼႆႉ ပေႃးဝႃႈၾူၼ်မႃးၼႆ ဢလူၺ်း ၸိုၵ်းၼႃႇသေ ၵႂႃႇလဵၼ်ႈၼမ်ႉၾူၼ်ဝႃႈ ၸင်ႇဝႃႈၸိူင်ႉၼႆၼႆၶႃႈ။ ၼႆၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ။ ႁႂ်ႈၸၢင်ႈလႆႈၾၢင်ႉသတိၵၼ် ပေႃးၾူၼ်လူင်လူမ်းလူင်မႃးၼႆ ယႃႇပေပၼ်လုၵ်ႈဢွၼ်ႇ ၵႂႃႇတၢင်းၼွၵ်ႈႁိူၼ်းၼႆလီယဝ်ႉၶႃႈၼေႃႈ။ ၵူဝ် ဢမ်ႇဝႃႈတေပဵၼ်တူၼ်ႈမႆႉဝႃႈ ပၢႆႉၶူဝ်းသၼႃးဝႃႈ သင်ဝႃႈၼႆ လူမ်ႉတဵင်ၶႃႈၼေႃႈ။ လိူဝ်ၼၼ်ႉၵေႃႈ ဢမ်ႇၵႃး လွင်ႈၾႃႉၽႃႇၸိူဝ်းၼႆႉၵေႃႈ သမ်ႉလူဝ်ႇလႆႈသတိပႃးႁဵတ်းၼႆဢႃႇ။ ၼႂ်းတွၼ်ႈၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ လွၵ်းလၢႆးႁႄႉၵင်ႈ ႁဵတ်းၼႆဢႃႇ။ ဢၼ်ၼႆႉတႄႉၵေႃႈ ၵႆႉၵႆႉမႃးလၢတ်ႈယူႇၶႃႈ ၵူၺ်းၼႃႇဝႃႈ ဢဝ်မႃးလၢတ်ႈထႅင်ႈၵေႃႈ တေဢမ်ႇၽိတ်းၼင်ႇၵဝ်ႇၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေၸၢင်ႈလႆႈၾၢင်ႉယူႇတႃႇသေႇၼႆၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈႁူႉဝႃႈ ၾူၼ်လူင်လူမ်းလူင်ၼႆတႄႉၵေႃႈ လႅပ်ႈတေမႃးယဝ်ႉၼႆၶႃႈၼႃႇ။ ၶေႃႈထီႉၼိုင်ႈၼႆႉ ႁဝ်းၶႃႈလူဝ်ႇဝၢင်းၽႅၼ်လူင်ႈၼႃႈဝႆႉ ႁႂ်ႈမၼ်းၶႅမ်ႉလႅပ်ႈၼႆၶႃႈဢေႃႈ။ ႁဝ်းၶႃႈလူဝ်ႇထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ၾူၼ်ၼႆႉမၼ်းတေတူၵ်းတီႈလႂ် သင်သိင်ၸိူင်ႉႁိုဝ် ႁဵတ်းၼႆဢႃႇ။ ဢေႃႈ သင်ၸိူဝ်ႉၼင်ႇႁဝ်းၶႃႈႁူႉဝႃႈ တီႈၼၼ်ႈၾူၼ်တေတူၵ်းႁႅင်းႁႃႉ ႁဝ်းၶႃႈသမ်ႉတေၵႂႃႇ လႄႈၸိူဝ်းၼႆႉ ပေႃးဝႃႈမၼ်းလႅပ်ႈႁၢဝ်ႈႁႅင်းၼႆၼႆၵေႃႈ ႁဝ်းၶႃႈလူဝ်ႇလႆႈမႃးဝူၼ်ႉတူၺ်းဝႃႈ ၸွင်ႇၵိုင်ႇလီၵႂႃႇႁႃႉ ဢမ်ႇၵႂႃႇႁႃႉၼႆ မိူၼ်ၼင်ႇလွင်ႈၵၢၼ်ဢွၵ်ႇတၢင်းလႄႈၸိူဝ်းၼႆႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉၵေႃႈ တႅမ်ႈဝႆႉလွင်ႈၵၢၼ်ဢွၵ်ႇၶၢဝ်းတၢင်းၵမ်းသိုဝ်ႈၼႆၶႃႈၼေႃႈ။ ဢွၵ်ႇၶၢဝ်းတၢင်းဝႃႈ ဢမ်ႇၼၼ်ၵေႃႈ ၵႂႃႇလႂ်ၵေႃႈယဝ်ႉၼေႃႈ ၵႂႃႇတႂ်ႈၵႂႃႇၼိူဝ် ဢွၵ်ႇႁိူၼ်းၼၼ်ႉလႄႈၼႆ မိူဝ်ႈႁဝ်းၶႃႈတေဢွၵ်ႇႁိူၼ်းၼၼ်ႉၼႆ ႁဝ်းၶႃႈလူဝ်ႇလႆႈၾၢင်ႉတူၺ်းဝႃႈ ၸွင်ႇၾူၼ်တူၵ်းႁႃႉ ၸွင်ႇမိူင်းလပ်းသိင်ႇႁႃႉ ၸွင်ႇမီးလူမ်းႁႃႉ လူမ်းၸွင်ႇႁႅင်းႁႃႉ လႄႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈထတ်းတူၺ်းၼႆၶႃႈဢေႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မိူဝ်ႈၵူႈပွၵ်ႈတႄႉ ၾူၼ်တူၵ်း ၾူၼ်ႁၢင်ႈ ႁဝ်းဢမ်ႇၵူဝ်လေႃႇ ႁဝ်းလူဝ်ႇၶတ်းၸႂ်ၵႂႃႇ ႁႂ်ႈမၼ်းပေႃးထိုင်ႁႂ်ႈလႆႈႁဵတ်းၼႆၼႃႇ။ ၵူၺ်းၵႃႈမိူဝ်ႈလဵဝ်ၼႆႉသမ်ႉ ပေႃးဝႃႈမၼ်းမႃးၵေႃႈ မၼ်းသမ်ႉၵိုင်ႉၵၢင်ႉႁႅင်းၼႃႇႁဵတ်းၼႆ။ ၵွပ်ႈၼၼ်လႄႈ မိူဝ်ႈၽွင်းတီႈႁဝ်းၶႃႈတေဢွၵ်ႇႁိူၼ်းၼၼ်ႉ ႁဝ်းလူဝ်ႇလႆႈထတ်းတူၺ်းဝႃႈ ငဝ်းလၢႆးၾိင်ႈၾႃႉပဵၼ်ႁိုဝ်ၽွင်ႈႁဵတ်းၼႆၼႃႇၼေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ၵူတ်ႇထတ်းတူၺ်း ၸွမ်းႁိမ်းႁွမ်းႁိူၼ်းႁဝ်းၶႃႈၶႃႈၼေႃႈ။ လင်ၶႃးႁဝ်း ၽႃႁိူၼ်းႁဝ်း ၸိူဝ်းၼႆႉ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းႁႃႉ၊ ပေႃးဝႃႈမၼ်းၵႅၼ်ႇၶႅင် ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ်လႄႈ ၸိူဝ်းၼႆႉၶႃႈၼေႃႈ။ ၶေႃႈထီႉသီႇၶႃႈ ႁဝ်းၶႃႈလူဝ်ႇလႆႈၵူတ်ႇထတ်းတူၺ်း ၶူဝ်းၶွင်ဢၼ်မီးႁိမ်းႁွမ်းႁိူၼ်းႁဝ်း ဢမ်ႇဝႃႈတေပဵၼ်တူၼ်ႈမႆႉႁႃႉ သဝ်ၾႆးႁႃႉ သဝ်ဢီႈသင်ၵေႃႈယဝ်ႉ ႁဵတ်းၼၼ်ၶႃႈၼႃႇၼေႃႈ။ ပိူဝ်ႈတႃႇႁႄႉၵင်ႈၼင်ႇႁိုဝ်မၼ်းတေဢမ်ႇလူမ်ႉတဵင်သႂ်ႇႁိူၼ်းႁဝ်းၶႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းဝႆႉ တၢင်းၵိၼ်တၢင်းယမ်ႉ တႃႇတေဢဝ်ဝႆႉၵိၼ် မိူဝ်ႈငဝ်းလၢႆးၶိုၵ်ႉၶၵ်ႉ မိူၼ်ၸိူင်ႉၼင်ႇ ၼမ်ႉၵိၼ် ယႃႈ ၸိူဝ်းၼႆႉၶႃႈၼေႃႈ။ တၢင်းၵိၼ်ႁႅင်ႈ ထၢၼ်ႇၾႆးဝႃႈ ၾႆးထၢတ်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈထီႉႁူၵ်းၶႃႈၼေႃႈ ၼမ်ႉၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈ။ မိူဝ်ႈၽွင်းတီႈမၼ်းပႆႇပဵၼ်ႁၢင်ႈ မီးၼမ်ႉဝႆႉၼၼ်ႉၼႆ ႁဝ်းၶႃႈတိူမ်းၼမ်ႉဝႆႉၶႃႈၼေႃႈ။ ဢမ်ႇလီၵပ်းလီတႅၵ်ႈ ပေႃးဝႃႈၼမ်ႉမႃးႁႃႉၼႆ ႁဝ်းၵေႃႈယင်းတိုၵ်ႉမီးၼမ်ႉၸႂ်ႉယူႇၼႆ။ ၶေႃႈထီႉႁူၵ်းၼႆႉ ၽႂ်လႆႈႁဵတ်းၽွင်ႈဢေႃႈ ၽႂ်လႆႈႁဵတ်းပၼ်မႃးႁူၵ်းၽွင်ႈ။ ဢၼ်ၼႆႉၼႆႉ ပႃးတဵမ်ၶၢဝ်းသႂ်ႇမၢၵ်ႇႁွမ်ၶႃႈၵေႃႈ မီးဝႆႉၼမ်ႉတႃႇသေႇၶႃႈၼႃႇ။ ပိူၼ်ႈႁွင်ႉဝႃႈ ၼမ်ႉဢဝ်ဝႆႉၸႂ်ႉတိုဝ်း မိူဝ်ႈငဝ်းလၢႆးၶိုၵ်ႉၶၵ်ႉ ႁဵတ်းၸိူင်ႉၼႆဢႃႇ။ ၵမ်းၼႆႉ ၶေႃႈထီႉၸဵတ်းၶႃႈၼေႃႈ ႁဝ်းၶႃႈလူဝ်ႇလႆႈ ထႅမ်ႁႅင်းၾူၼ်း ထႅမ်ႁႅင်းၶွမ်းႁဝ်းၶႃႈၼၼ်ႉ ႁႂ်ႈမၼ်းတဵမ်ၼႆၶႃႈဢေႃႈ။ ႁႂ်ႈမၼ်းတဵမ် ၸိူင်ႉၼႆ ပေႃးဢမ်ႇလီၵပ်းလီတႅၵ်ႈ ပဵၼ်ၾူၼ်လူင်လူမ်းလူင်မႃးယဝ်ႉၼႆ ႁဝ်းတေၸႂ်ႉၾူၼ်းၼႆ ပႅတ်ႉတရီႇမၼ်းမူတ်းၼႆ ၾႆးၵေႃႈမွတ်ႇၼႆ မၼ်းတေယၢပ်ႇၽိုတ်ႇယဝ်ႉ ႁဵတ်းၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၼႆၶႃႈ ၽႂ်လႆႈတီႈ လဵင်ႉတူဝ်သတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၾူၼ်လူင်လူမ်းလူင်မႃးၼႆၵေႃႈ ယႃႇလိုမ်းတူၺ်းၶဝ်ႈပႃးၼႆၶႃႈဢေႃႈ ၵူဝ်ၶဝ်ယၢမ်းၾူၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈယူႇၼႆၶႃႈဢေႃႈ။ ၼင်ႇႁိုဝ် ၵူႈၵေႃႉၵူႈတီႈၵူႈတၢင်း ပေႃးတေလႆႈႁပ်ႉႁူႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၵႆၽေးႁႂ်ႈၸၢင်ႈလႆႈဝႄႈၽေးၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ လႆႈတီႈပႆႇလႆႈယူႇထုပ်ႉ ပႆႇလႆႈၾေႃးလူဝ်းတိတ်းတၢမ်းဝႆႉတီႈယူႇထုပ်ႉၶႃႈၵေႃႈ ၶႅၼ်းတေႃႈ ၾေႃးလူဝ်းတိတ်းတၢမ်းဝႆႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶၢဝ်ႇၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။